မိူၼ်ၸိူင်ႉတၢင်းသီႇပေႃႉႁဝ်းတႄႉၼေႃႈ မိူၼ်ဝႃႈ ပီႈၼွင်ႉ ၸုမ်းဢူၺ်းလီၶဝ် ပွတ်းႁွင်ႇလႄႈ ယဝ်ႉၵေႃႈ တင်းပီႈၼွင်ႉဢႃႇသီႇၶဝ်မႃးႁေၵေႃႈ ၶဵင်ႈၶႅင်ၵၼ်ၼၼ်ႉၼႃႇၼႄႇ ၶဵင်ႈၶႅင်ၵၼ်ႁေလႄႈ ပီႈၼွင်ႉပေႃႈမႄႈၵူၼ်းမိူင်း တူၵ်းၸႂ် မၢင်တီႈၵေႃႈ မၢၵ်ႇတႅၵ်ႇလႄႈ တူၵ်းၸႂ်ႁေ ဢၢၼ်ႇပၢႆႈမႃးၼၼ်ႉၼႃႇ။ မၢင်တီႈၵေႃႈ မၢၵ်ႇပႆႇတႅၵ်ႇ ၵွပ်ႈပိူဝ်ႈဝႃႈ ၶဵင်ႈၶႅင်ၵၼ်ဝႆႉ မီးဝႆႉႁိမ်းၸမ်ၼႂ်းဝၢၼ်ႈၸိူဝ်းၼႆႉလႄႈ ၵူဝ်ႁေ ဢွၼ်ၵၼ်ပၢႆႈမႃးၸိူဝ်းၼႆႉၵေႃႈ မီးၼၼ်ႉၼႃႇၼေႃႈ။ ၵေႃႈဢဝ်ဢၼ်ပဵၼ်ႁၢဝ်ႈႁၢဝ်ႈႁႅင်းႁႅင်းတႄႉၼေႃႈ ဝၼ်းထီႉ 5 လိူၼ်ထူၼ်ႈ 4 တေႃႇၼႂ်းၵႄႈလိူၼ်ထူၼ်ႈ 4 ၼႆႉ မူတ်းမူတ်းဢႃႉ တေပဵၼ်မႃးႁၢဝ်ႈႁၢဝ်ႈႁႅင်းႁႅင်း လႄႈ မၢၵ်ႇတႅၵ်ႇမႃး တူၵ်းမႃး ၶဝ်ယိုဝ်းၵၼ်ပဵၼ်လၢႆလၢႆတီႈၼၼ်ႉၼႃႇၼေႃႈ။ ႁဵတ်းၼႆၵေႃႈ ၵူၼ်းပၢႆႈၽေးတေၼမ်မႃး ၼမ်မႃးၼႂ်းဝဵင်းသီႇပေႃႉႁဝ်းၼၼ်ႉၼႃႇ။ မိူဝ်ႈတႄႇတႄႇမႃးတီႈၼႂ်းၸႄႈဝဵင်းသီႇပေႃႉႁဝ်းတႄႉ မၼ်းၵေႃႈတေမီး မိူဝ်ႈတႄႇတႄႇၼႆႉ 200 ပၢႆ 300 ပၢႆ ႁဵတ်းၼႆ ၼမ်ၶိုၼ်ႈမႃး ၵမ်းမႃးတီႈယဝ်ႉတီႈၼၼ်ႉၼႃႇၼႄႇ။ မိူဝ်ႈတႄႇတႄႉ ႁဝ်းထၢင်ႇဝႃႈ တီႈႁဝ်းတေဢမ်ႇမီးၼႆ ႁဝ်းပႆၵႂႃႇၸွႆႈတၢင်းၵျွၵ်ႉမႄးၼႆႉၼေႃႈ။ ၵျွၵ်ႉမႄးၵေႃႈ ပဵၼ်မိူင်းတႆးပွတ်းႁွင်ႇႁဝ်းၵူၺ်းၵွၼ်ႇၼေႃႈ။ ႁဝ်းၵႂႃႇၸွႆႈဢွၼ်တၢင်း ပေႃးယဝ်ႉတၢင်းၼမ်ႉတူႈဢွၼ်တၢင်းၼႆ ထိုင်မႃးတီႈႁဝ်းၵေႃႈမီးမႃးၼႆ ႁေၵေႃႈ ႁဝ်းၵေႃႈတူၵ်းၸႂ် ႁေၵေႃႈ ဢွၼ်ၵၼ်လူမ်ႇမၢင်ႉၸွႆႈၵၼ်ၼၼ်ႉၼႃႇၼေႃႈ။ လူမ်ႇမၢင်ႉၸွႆႈၵၼ် ၵူႈတီႈၵူႈတၢင်းၼႆ ႁေၵေႃႈ ထိုင် ၼမ်မႃးထိုင် 4000 ယွမ်းယွမ်း မိူၼ်ၼႆ သီႇပေႃႉၼႆႉၵူၺ်း။ ႁဵတ်းၼႆ မၢင်ၵေႃႉၵေႃႈ မိူဝ်းႁေ ငဝ်းလၢႆးလီယဝ်ႉၼႆ ႁေ မိူဝ်းၵႂႃႇသေတႃႉၵေႃႈ ႁမ်ႉၵမ်ႈၽွင်ႈ ႁမ်ႉၶဵင်ႈၶႅင်ၵၼ်ဝႆႉလႄႈၼႆ ၵူဝ်ႁေ ဢမ်ႇႁတ်းယူႇၼႂ်းဝၢၼ်ႈ ဢမ်ႇႁတ်းၼွၼ်းၼႂ်းဝၢၼ်ႈႁေ ထိုင်တီႈမႃးၼွၼ်းႁိမ်းသၢပ်ႇဝဵင်းသၢပ်ႇဝၢၼ်ႈၸိူဝ်းၼႆႉၵေႃႈမီး။ မၢင်ၵေႃႉၵေႃႈ ဢမ်ႇႁတ်းမိူဝ်းသေဢိတ်းႁေ ၶိုၼ်းမႃးၶၢတ်ႈႁိူၼ်းယူႇၼႂ်းဝဵင်းၸိူဝ်းၼႆႉၵေႃႈမီး။ ပေႃးဝႃႈတေယူႇၸွမ်းၵႅမ်ႉၵေႃႈ ၶဝ်ၵဵင်ႇၸႂ်ပိူၼ်ႈၼၼ်ႉၼႃႇၼႃႇ။ ပီႈၼွင်ႉတႆးႁဝ်းၼႆႉ ၶဝ်တေဢမ်ႇၵဵင်ႇၸႂ်ပိူၼ်ႈ ဢမ်ႇၶႂ်ႈယူႇႁေ ယဝ်ႉၵေႃႈမႃးၶၢတ်ႈယူႇၸိူဝ်းၼႆႉႁေ ပေႃးၵၢင်ၼႂ် ႁမ်ႉၶဝ်တေမိူဝ်းႁဵတ်းသူၼ်ႁဵတ်းႁႆႈၶဝ်ႁေ ပေႃးၵၢင်ၶမ်ႈ ႁမ်ႉၶိုၼ်းပွၵ်ႈမႃးၼွၼ်းႁေ တီႈတီႈၼၼ်ႉၼႃႇၼေႃႈ။ ၼႂ်းဝၢၼ်ႈၶဝ် တႄႉတႄႉတႄႉ ၶဝ်ဢမ်ႇႁတ်းၼွၼ်းလႆႈ ၸိူဝ်းၼႆႉၵေႃႈတေမီးၼၼ်ႉၼႃႇၼေႃႈ။ ယၢပ်ႇၸႂ် ပေႃးဝႃႈၵႂႃႇသူၼ်ၵႂႃႇႁႆႈၵေႃႈ ႁမ်ႉတေယၢပ်ႇၸႂ်ဝႃႈ မိူၼ်ၸိူင်ႉၼင်ႇ တေၵႂႃႇႁဵတ်းတႄႉတႄႉၵေႃႈ ဢမ်ႇၸၢင်ႈ ၵူဝ်ၵႂႃႇယဵပ်ႇယမ်မၢၵ်ႇတႅၵ်ႇလႄႈ ၸိူဝ်းၼႆႉၼႃႇ။ ၼႆႉပဵၼ်တၢင်းယၢပ်ႇၶဝ်ၼၼ်ႉၼႃႇၼေႃႈ။ မီးမိူဝ်းႁေၶိုၼ်းမႃး မႃးႁေၶိုၼ်းမိူဝ်း ၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ပေႃးငဝ်းလၢႆးလီၵေႃႈ ၶိုၼ်းပွၵ်ႈႁေ ႁဵတ်းၼႆ။ လဵဝ် ဢၼ်တိုၵ်ႉမီးဝႆႉတႄႉ ၵူၼ်းပၢႆႈၽေးမီးဝႆႉ မိူင်းတႆးပွတ်းႁွင်ႇႁဝ်းၼႆႉ မၼ်းတေပဵၼ်ဝႃႈ တီႈၼမ်ႉတူႈ တီႈသီႇပေႃႉ ၵျွၵ်ႉမႄး ပေႃးယဝ်ႉထႅင်ႈ တၢင်းၵေးသီးၼေႃႈ။ ၵေးသီးတႄႉ တေပဵၼ်ပွတ်းၸၢၼ်းၵႂႃႇယဝ်ႉ။ တၢင်းၵေးသီးႁေ ယဝ်ႉၵေႃႈ မၢင်တီႈမၢင်ပွၵ်ႈၵေႃႈ တေမီးတၢင်းၵူတ်ႉၶၢႆ ၸိူဝ်းၼၼ်ႉ။ ဢၼ်မိူဝ်းႁေမႃးႁေ ၸိူဝ်းၼႆႉတႄႉ တေမီးလၢႆလၢႆဝၢၼ်ႈၼႃႇ တေမီးလၢႆလၢႆဝၢၼ်ႈ။ မိူၼ်ၸိူင်ႉၼင်ႇဝႃႈ တီႈဢၼ်သၢပ်ႇၶဝ်ၶဵင်ႈၶႅင်ၵၼ်ဝႆႉၼႆႉၼေႃႈ ၶဵင်ႈၶႅင်ၵၼ်ဝႆႉ မိူၼ်ၸိူင်ႉၼင်ႇ ဝၢၼ်ႈတၢင်းဢိူင်ႇသူၼ်လူင်ၸိူဝ်းၼႆႉၼေႃႈ ၶဝ်တေဢမ်ႇႁတ်းမိူဝ်းၼွၼ်းၼႂ်းႁိူၼ်းလႂ် ၵူဝ်ဢမ်ႇႁူႉဝႃႈ မၢၵ်ႇတေတူၵ်းမႃးမိူဝ်ႈလႂ်ၼၼ်ႉၼႃႇၼႃႇ။ တူၵ်းတႄႉဢမ်ႇတူၵ်းသေတႃႉၵေႃႈ ၶဝ်ၵူဝ်ၼၼ်ႉၼႃႇ ၵူဝ်ႁေၵေႃႈ ပေႃးၵႂႃႇသူၼ်ႁေ မႃးႁေ ႁဵတ်းၼႆႁေ ငဝ်းလၢႆးဢၼ်ထုၵ်ႇၾႆးၽဝ်ၸိူဝ်းၼႆႉတႄႉ မၼ်းပဵၼ်တၢင်းၼႃႈတီႈၼမ်ႉတူႈ မၼ်းပဵၼ်တၢင်းၼႃႈတီႈၼမ်ႉတူႈၼႆႁေ ၵူၺ်းၼႃႇ ၶဝ်ႁမ်ႉပၢႆႈမႃးၺႃး မႃးယူႇတီႈသီႇပေႃႉႁဝ်းၼၼ်ႉၼေႃႈ မႃးယူႇတီႈသီႇပေႃႉႁဝ်းၼႆ တေႃႈလဵဝ်တႄႉ ၶဝ်ၵေႃႈပွၵ်ႈမိူဝ်းမူတ်းဢႃႈ ပွၵ်ႈမိူဝ်းမူတ်းၼႆ ၶဝ်ႁမ်ႉၺႃးတၢင်းယၢပ်ႇၸိူင်ႉႁိုဝ်ၼႆ မိူဝ်ႈတႄႉၵေႃႈ ၶဝ်ႈၼမ်ႉတၢင်းၵိၼ် တီႈၼႆႈတႄႉၵေႃႈ တွၼ်ႈမိူဝ်းပၼ်ၼူၼ်ႉၼႃႇ ၶဝ်တေပေႃးၵိၼ်ပေႃးယမ်ႉယူႇ ၵူၺ်းၼႃႇ ၶဝ်ႁမ်ႉလႆႈၶဵင်ႇတႃႉၵၼ် တင်းလွင်ႈယူႇသဝ်းၵိၼ်သၢင်ႈၶဝ် ၸိူင်ႉႁိူၼ်းယေးၶဝ် မီးၾႆးမႆႈၵႂႃႇလႂ် ၸိူဝ်းၼႆႉ တေလႆႈမီးၵေႃႇသၢင်ႈမႂ်ႇမႂ်ႇ ၸိူဝ်းၼႆႉၼႃႇၼေႃႈ။ ဢၼ်ၵိၼ်ၵေႃႈ ႁမ်ႉလူဝ်ႇႁႃၵိၼ် ႁိူၼ်းၵေႃႈ ႁမ်ႉလူဝ်ႇႁဵတ်းၼႆ မၢင်ၵေႃႉၵေႃႈ တေႁဵတ်းသုမ်ႉႁဵတ်းသွင်း ဢၼ်တေယူႇလႂ် ၸိူဝ်းၼႆႉၵေႃႈမီးၼေႃႈ ႁဵတ်းသုမ်ႉမူၵ်းၵႃႇလႂ်ယူႇ ၸိူဝ်းၼႆႉၵေႃႈမီး ၸိူင်ႉၼၼ်ၼၼ်ႉၼႃႇၼေႃႈ။ မၼ်းယၢပ်ႇၸႂ် တွၼ်ႈတႃႇၶဝ် တႃႇတေ ယႃႇဝႃႈတႃႇတေၵႂႃႇႁဵတ်းႁႆႈႁဵတ်းသူၼ်ၼႃႇ တေႃႇတႃႇတေယူႇဝႆႉ ၶဝ်တိုၵ်ႉလႆႈၶတ်းၸႂ်ႁေ ၶိုၼ်းၵေႃႇသၢင်ႈၼၼ်ႉၼႃႇၼေႃႈ။ ၵေႃႈယၢပ်ႇၸႂ်လၢႆလၢႆတၢင်းၼၼ်ႉၼႃႇ မႆႈၸႂ်လၢႆလၢႆတၢင်းဢႃႈၼေႃႈ ပေႃးဝႃႈတၢင်းသိုဝ်ႈ မႆႈၸႂ်တွၼ်ႈတႃႇပေႃႈမႄႈၵူၼ်းမိူင်းၼၼ်ႉၼႃႇၼႃႇ တွၼ်ႈတႃႇပၢႆးပိင်ႇၺႃႇၶဝ်ၵေႃႈလီ ၵမ်ႈၽွင်ႈၵေႃႈ ဢမ်ႇၵႂႃႇၶိုၼ်ႈႁူင်းႁဵၼ်းၼၼ်ႉၼႃႇၼေႃႈ မီးလႆႈၼၵ်းၸႂ်တၢင်ၶဝ် တွၼ်ႈတႃႇၶၢဝ်းယၢဝ်း မၢင်ၵေႃႉၵေႃႈ မိူၼ်ၸိူင်ႉၼင်ႇဝႃႈ ၼႃႈတီႈဢၼ်ၶဵင်ႈၶႅင်ၵၼ်ဝႆႉသေၼႆႉၼေႃႈ မၼ်းတေဢမ်ႇၵႂႃႇလႆႈ ၵမ်ႈၽွင်ႈၼႆႉ ယူႇၸွမ်းသၢပ်ႇၼမ်ႉႁေ ၵိၼ်ႁႃၵိၼ် ဝၼ်းလႂ်ဝၼ်းၼၼ်ႉ ႁေၵေႃႈ ဢမ်ႇၸၢင်ႈၵႂႃႇလႆႈသေၼႆႉၼေႃႈ ဢမ်ႇၸၢင်ႈၵႂႃႇႁဵတ်းၵိၼ်ႁႃၵိၼ်သေၼႆႉၵေႃႈ မၼ်းတေမီးတၢင်းယၢပ်ႇတၢင်းၼမ်ၼၼ်ႉၼႃႇၼႃႇ တွၼ်ႈတႃႇယူႇၵိၼ်ၶဝ်လႄႈ တွၼ်ႈတႃႇပၢႆးယူႇလီ တွၼ်ႈတႃႇတေ ပၢႆးပိင်ႇၺႃႇၶဝ်ၸိူဝ်းၼႆႉ မၼ်းလီလႆႈမႆႈၸႂ်ၼၵ်းၸႂ်ၵူႈမဵဝ်းၼၼ်ႉၼႃႇ။ တေႃႈလဵဝ်တႄႉၵေႃႈ တေယွၼ်းသူးဝႃႈ ယႃႇႁႂ်ႈမီးၼၼ်ႉၼႃႇၼႃႇ ၼၢင်းယိင်းလႄႈလုၵ်ႈဢွၼ်ႇၼႆႉ ယႃႇႁႂ်ႈမီးၽေးၶဵၼ်ႁၢင်ႈတီႈၼႂ်းပၢင်တိုၵ်းၼၼ်ႉၼႃႇၼေႃႈ။ ပေႃးယဝ်ႉထႅင်ႈၼႆ ၼၢင်းယိင်းလႄႈလုၵ်ႈဢွၼ်ႇၼႆႉ မၼ်း မိူဝ်ႈၶဝ်ပၢႆႈၽေးမႃးၵူၺ်းၵေႃႈ တၢင်းလူဝ်ႇၶဝ်ၵေႃႈ လူဝ်ႇတၢင်းၼမ် မၢင်ၵေႃႉၵေႃႈ တေဢမ်ႇဝူၼ်ႉသွၼ်ၺႃးၶဝ်ၼၼ်ႉၼႃႇမႄႈ။ မၼ်းၵေႃႈတေမီးဝႃႈ ပႃးယူႇလီၶဝ် ဢမ်ႇတဵမ်ထူၼ်ႈၸိူဝ်းၼႆႉ ဢၼ်ႁဝ်းၶဝ်လႆႈၵႂႃႇၸွႆႈထႅမ် မိူၼ်ၸိူင်ႉၼင်ႇ ယႃႈယႃ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ မၢင်ၵေႃႉၼႆႉ မီးလုၵ်ႈဢွၼ်ႇယဝ်ႉႁေၵေႃႈ မႃးယူႇတီႈပၢင်ၵူၼ်းပၢႆႈၽေး ၸိူဝ်းၼႆႉ ဢမ်ႇလႆႈတီႈလွင်ႈၵူၼ်ႇထတ်းတဵမ်ထူၼ်ႈၼၼ်ႉၼႃႇၼေႃႈ။ ၸိူင်ႉၼၼ်ၵေႃႈ ဢၼ်လူဝ်ႇမၼ်းမီးတၢင်းၼမ် မိူဝ်ႈၼၼ်ႉ တွၼ်ႈတႃႇတေလုၵ်ႉမႃးတူၺ်းထိုင် ပႃးယူႇလီၶဝ်ၼၼ်ႉၼႃႇ။ ယဝ်ႉၵေႃႈ ႁၼ်ၶဝ်ထႅင်ႈဝႃႈ မိူၼ်ၸိူင်ႉၼင်ႇဝႃႈ ၶဝ်မႆႈၸႂ် ၵဵဝ်ႇၵပ်းပၢင်တိုၵ်းၼႆႉႁေ လႆႈလပ်းလႆႈၼွၼ်းႁေလႄႈ ႁႅင်းလိူတ်ႈဢေႇ မၢင်ၵေႃႉၵေႃႈ သမ်ႉတေပဵၼ်ႁႅင်းလိူတ်ႈသုင်လႆႈၸိူဝ်းၼႆႉၼေႃႈ။ မၢင်ၵေႃႉၵေႃႈ ႁႅင်းလိူတ်ႈဢေႇႁေ လႆႈပၼ် လႆႈၸွႆႈထႅမ်မႃး ပၼ်ယႃႈႁႅင်းတင်းၼမ်ၸိူဝ်းၼႆႉၵေႃႈ ႁဝ်းၶဝ်လႆႈႁၼ်မႃးၼၼ်ႉၼႃႇၼႄႇ။ တေၶႂ်ႈတုၵ်းယွၼ်းၸိူင်ႉႁိုဝ်ၵေႃႈ ဢမ်ႇႁူႉ တုၵ်းယွၼ်းၵေႃႈ တေလႆႈဢမ်ႇလႆႈတႄႉ ဢမ်ႇႁူႉၼေႃႈ။ ၶႂ်ႈတုၵ်းယွၼ်းလႆႈ ၶႂ်ႈႁႂ်ႈၵိုတ်းပၢင်တိုၵ်းၼၼ်ႉၼႃႇၼႄႇ။ ၵိုတ်းပၢင်တိုၵ်း တႃႇၼႂ်းမိူင်းတႆးႁဝ်းၼႆႉၼႄႇ သမ်ႉပဵၼ်ၸုမ်းဢူၺ်းလီလႄႈ ပဵၼ်ပီႈၼွင်ႉတႆးႁဝ်း တင်းၸုမ်း RC ၼႆၶႃႈၼေႃႈ။ ဢၼ်လႆႈတိုၵ်းၵၼ် ၶဵင်ႇၶႅင်ႇၵၼ်ယူႇၼႆႉ သမ်ႉပဵၼ်ႁဝ်းၶႃႈ ပီႈၼွင်ႉၼင်ႇၵၼ်ၵူၺ်း။ ၵူၺ်းၼႃႇ ဢၼ်ၶႂ်ႈယွၼ်းတႄႉၵေႃႈ ႁႂ်ႈၵိုတ်းပၢင်တိုၵ်းပၼ်ၼႆ ႁႂ်ႈဢီးလူပေႃႈမႄႈၵူၼ်းမိူင်းဢိတ်းၼိုင်ႈ ႁၵ်ႉပေႃႈမႄႈၵူၼ်းမိူင်းဢိတ်းၼိုင်ႈၼႆၶႃႈၼေႃႈ။ ပေႃႈမႄႈၵူၼ်းမိူင်းၼႆႉ မၼ်းယၢပ်ႇၸႂ်ႁႅင်းၼႃႇ ဢလႃးလၢႆလၢႆၽၢႆႇၶႃႈၼႃႇၼႄႇ။ ႁၼ်ထိုင်ပေႃႈမႄႈၵူၼ်းမိူင်းဢိတ်းၼိုင်ႈ ၶႂ်ႈဝႃႈၼႆၵေႃႈ ၵေႃႈမီး ပေႃးမေႃႁၼ်ထိုင်ၵူၼ်းမိူင်းၵေႃႈ ယူႇၶဝ်တေမေႃလီမႃးၼၼ်ႉၼႃႇၼႄႇ။ သင်ၸိူဝ်ႉဝႃႈၼေႃႈ ပေႃးဝႃႈပၢင်တိုၵ်းၼႆႉ ဢမ်ႇၵိုတ်းယင်ႉလႄႈ တေသိုပ်ႇပဵၼ်ၵႂႃႇၸိူင်ႉၼႆတိၵ်းတိၵ်းၼႆ ပေႃႈမႄႈၵူၼ်းမိူင်းႁဝ်းၵေႃႈ တေလႆႈယၢပ်ႇၸႂ်ၼၼ်ႉၶႃႈၼႃႇၼႄႇ။ ယဝ်ႉၵေႃႈ တွၼ်ႈတႃႇပၢႆးပိင်ႇၺႃႇၶွင်ပေႃႈမႄႈၵူၼ်းမိူင်းၵေႃႈ လီလႆႈၼၵ်းၸႂ် တွၼ်ႈတႃႇဝၼ်းၼိုင်ႈမိူဝ်းၼႃႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ဢမ်ႇပဵၼ်ၶၢဝ်းၾႃႉၶၢဝ်းၾူၼ် ပၢႆးယူႇလီၶဝ်ၵေႃႈ လီလႆႈမႆႈၸႂ်ပႃးၼၼ်ႉၶႃႈၼႃႇ။ ယဝ်ႉၵေႃႈ လွင်ႈယူႇသဝ်းတီႈၵႅမ်ႈၵူၼ်းပၢႆႈၽေးၸိူဝ်းၼႆႉ ဢမ်ႇထူၼ်ႈ ဢမ်ႇတဵမ်ထူၼ်ႈလႄႈၸိူဝ်းၼႆႉ မၼ်းလီမႆႈၸႂ်ၶႃႈႁႅင်းၼႆ တေႃႈလဵဝ်ၼႆႉ တႃႇတေ ပီႈၼွင်ႉႁဝ်းၶႃႈ တေၸွႆႈထႅမ်ၵၼ်ၵူၺ်းၵေႃႈ မၼ်းယၢပ်ႇၽိုတ်ႇၼၼ်ႉၶႃႈၼႃႇ။ ပေႃးယဝ်ႉထႅင်ႈ ၶဝ်လႆႈၵိၼ်ယူႇသေတႃႉ တီႈဢၼ်ၵႅမ်ႈၵူၼ်းပၢႆႈၽေးၼႆႉသေတႃႉၵေႃႈၼႆ ပေႃးၶဝ်ပွၵ်ႈမိူဝ်းႁိူၼ်း တႃႇတေၶိုၼ်းတေတင်ႈၸၢတ်ႈပၢၼ်ၶဝ်ၼႆႉ တႃႇတေၶိုၼ်းၵေႃႇသၢင်ႈၼႆႉ မၼ်းၵေႃႈယၢပ်ႇၸႂ်ၼၼ်ႉၼႃႇၼႆ။ ပေႃးၸိူင်ႉၼၼ်ၼႆ လီလႆႈဝူၼ်ႉပၼ်လၢႆလၢႆလွင်ႈၼၼ်ႉၼႃႇ ဝႃႈၸွႆႈ ၶႂ်ႈႁႂ်ႈၵူႈၵေႃႉၸွႆႈၵၼ်ဝူၼ်ႉၼၼ်ႉၼႃႇၼေႃႈ တႃႇပေႃႈမႄႈၵူၼ်းမိူင်းႁဝ်း။ လွင်ႈၶဵင်ႇတႃႉတွၼ်ႈတႃႇႁဝ်းၶဝ်တႄႉ မၼ်းၵေႃႈတေမီးဝႃႈ မိူၼ်ၸိူင်ႉၼင်ႇ ၵူႈၵေႃႉၵေႃႈလႆႈငိၼ်းၼၼ်ႉၼႃႇၼေႃႈ ငိၼ်းၶၢဝ်ႇဝႃႈ မိူၼ်ၸိူင်ႉပေႃးဝႃႈ ၸုမ်းတူင်ႇဝူင်းၵူၼ်း ၵႂႃႇၸွႆႈထႅမ်ၵူၼ်းပၢႆႈၽေး တၢင်းမိူင်းယၢင်းၶဝ်ၸိူဝ်းၼႆႉတႄႉ ထုၵ်ႇၺွပ်းၵႂႃႇလႆႈၸိူဝ်းၼႆႉၼေႃႈ။ ယဝ်ႉၵေႃႈ တီႈၼႂ်းၼႃႈတီႈႁဝ်းၶဝ်ၵေႃႈ မၼ်းဢွၵ်ႇၶၢဝ်ႇဝႃႈ ၺွပ်းၵူၼ်းၸွႆႈၵူၼ်းပၢႆႈၽေးၼႆႁေ ပိူၼ်ႈၵေႃႈၵူဝ်ၼၼ်ႉၼႃႇၼႄႇ ၵူဝ်ႁေလႄႈ မၢင်ၵေႃႉၵေႃႈ ဢမ်ႇႁတ်းၵႂႃႇၸွမ်း ဢမ်ႇႁတ်းၵႂႃႇၸွမ်းၵေႃႈမီးၼေႃႈ။ လူတ်ႉၵႃးၵေႃႈ ဢမ်ႇႁတ်းၵႂႃႇၸွႆႈထႅမ် ၸိူဝ်းၼႆႉၵေႃႈမီးမႃးႁေ ၵူၺ်းၼႃႇ ထိုင်တီႈပိုၼ်ႉတီႈ ၽႂ်ၶႂ်ႈၸွမ်းၵေႃႈ ဢမ်ႇပဵၼ်သင်ၼႆ ႁဝ်းၵေႃႈ ဝႃႈၸိူင်ႉၼၼ်ႁေ တေႃႇတူဝ်ႁဝ်းၵေႃႈ တင်းၵူဝ်တင်းၵႂႃႇယူႇၼႃႇ။ ၵူၺ်းသေတႃႉၵေႃႈ ဢၼ်ၵူဝ်ၼႆႉ ဝႆႉပႃႈလင်ႁေ ႁဝ်းၵူဝ်ၵူၼ်းမိူင်းတင်းၼမ် လႆႈယၢပ်ႇၽိုတ်ႇ ဢမ်ႇမီးယူႇၵိၼ်ၼၼ်ႉၼႃႇၼႄႇ။ ႁဵတ်းၼၼ်ႁေၵေႃႈ ၸိုၼ်ႈႁေ ၶတ်းၸႂ်ႁေ ၵႂႃႇၸွႆႈထႅမ်မႃးၼၼ်ႉၼႃႇ။ ဝႆႉတၢင်းၵူဝ်ႁေၵေႃႈ ဢမ်ႇႁူႉဝႃႈတေမႃးၺွပ်းႁဝ်းမိူဝ်ႈလႂ်ၵေႃႈ ႁဝ်းဢမ်ႇၶဝ်ႈၸႂ်ၼႃႇ ႁဝ်းတေဢမ်ႇသူၼ်ၸႂ်ၼၼ်ႉၼႃႇၼႃႇ။ ယွၼ်ႉပိူဝ်ႈဝႃႈ ၶႂ်ႈၸွႆႈပေႃႈမႄႈၵူၼ်းမိူင်း ဢၼ်လဵဝ်လႄႈၼႆ ႁဝ်းလႆႈၶတ်းၸႂ်ႁေၵေႃႈ ၸွႆႈထႅမ်မႃးၼၼ်ႉၼႃႇ။ ၸိုၼ်ႈႁေ ၶဵင်ႇတႃႉ လွင်ႈတၢင်းယၢပ်ႇႁေၵေႃႈ လႆႈၵႂႃႇၸွႆႈထႅမ်မႃးၼၼ်ႉၼႃႇၼေႃႈ။ ဢၼ်ၶႂ်ႈၽၢၵ်ႇထိုင်တႄႉၵေႃႈဝႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈၸွႆႈထႅမ်မႃး ဢၼ်ၵူၼ်းပၢႆႈၽေးယဝ်ႉလႄႈ ဢမ်ႇၼၼ်ၵေႃႈ ၵူၼ်းဢၼ်ပၢႆႈၽေးလႄႈ ပွၵ်ႈမိူဝ်းႁိူၼ်းလႄႈ ပွၵ်ႈမိူဝ်းႁိူၼ်းၶိုၼ်းႁေ တႃႇတေတင်ႈတူဝ်ယူႇသဝ်းၵိၼ်လႆႈၼၼ်ႉလႄႈ လႆႈၼႆၵေႃႈ ၵပ်းသိုပ်ႇတိတ်းတေႃႇမႃးလႆႈယူႇၼႆ ႁဝ်းၶႃႈတႄႉ တေၶတ်းၸႂ်ႁေ ၵႂႃႇၸွႆႈပၼ်ထိုင်တီႈၼၼ်ႉၶႃႈၼႃႇၼေႃႈ။ ၶတ်းၸႂ်ၵႂႃႇၸွႆႈပၼ်ထိုင်တီႈၼႆ တၢင်တူဝ်ပီႈၼွင်ႉ တီႈၵႆတီႈၸမ်ၼၼ်ႉၼႃႇၼႆ ဢမ်ႇဝႃႈၶႂ်ႈၸွႆႈၸိူင်ႉႁိုဝ် ဢမ်ႇဝႃႈ ဢမ်ႇမၵ်းၶၢၼ်ႉၶႃႈ ဢဝ်သေၸႂ်မႃး ပိူၼ်ႈဝႃႈၵူၺ်းၼၼ်ႉၼႃႇၼႆ ၼၼ်ႉတႄႉၵေႃႈ တိုၼ်းတဵမ်မိူဝ်ႈတေၸႃႉၸွႆႈထႅမ်မႃးၵေႃႈ တိုၼ်းဝႃႈၼၼ်ၵူၺ်းၶႃႈၼေႃႈ။ ယူႇတီႈတၢင်ၸႂ်ပီႈၼွင်ႉ ၶႂ်ႈၵမ်ႉၸွႆႈထႅမ်ပၼ် ၶႂ်ႈပူၵ်းပွင်တႃႇပီႈၼွင်ႉ ပေႃႈမႄႈၵူၼ်းမိူင်းႁဝ်း ဢၼ်ယၢပ်ႇၶိၼ်းၸႂ်ၼႂ်းပၢင်တိုၵ်းလႄႈသင် ဢၼ်ပွၵ်ႈမိူဝ်းႁိူၼ်းလႄႈ ဢၼ်တေလႆႈတေႃႇသူႈၶဵင်ႇတႃႉၸိူဝ်းၼႆႉ ၶႂ်ႈၸွႆႈၵႄႈလိတ်ႈပၼ်တၢင်းယၢပ်ႇၶဝ်ၸိူဝ်းၼႆႉလႄႈၼေႃႈ ၶႂ်ႈမွၵ်ႇဝႃႈ ပေႃးၶႂ်ႈၸွႆႈထႅမ်မႃးၵေႃႈ ယိၼ်းၸူမ်းႁူမ်ၸူမ်းႁပ်ႉၸွႆႈထႅမ်ပၼ်လႆႈယူႇၼႆၶႃႈ။